ယဝ်ႉၵႂႃႇယဝ်ႉၼႆ သၢဝ်ဢွၼ်ႇ ပၢင်ႁၵ်းၼႆ ၶိုၼ်းတူဝ်ဝႆႉၼေႃႈ ၵမ်းၼေႃႈ။ သၢဝ်ဢွၼ်ႇ ပၢင်ႁၵ်းၼႆၼေႃႈ။ ၵေႃႉတီႈတင်ႈဝႆႉၵေႃႈ ၶိုၼ်းတူဝ်ဝႆႉၼေႃႈ သၢဝ်ဢွၼ်ႇ ပၢင်ႁၵ်း။ မိူဝ်ႈယဝ်ႉၵႂႃႇယဝ်ႉၵေႃႈ ၸၢမ်းမႃးၼႃႇ သၢဝ်ဢွၼ်ႇ ဝၢၼ်ႈပၢင်ႁၵ်းၼေႃႈ။ ဢူဝ်ႈ ၵူၼ်း ၵူၼ်းလုၵ်ႈၵၼ်ဝႃႈ တႄႉ တႄႉ ၵူၼ်းလုၵ်ႈတႄႉတႄႉၼေႃႈ။ ၵၢင်ၵေႃႈ ပွႆႇၵေႃႈ ဢူဝ်ႈႁူဝ်ႈ သိုပ်ႇၵေႃႈ ႁူဝ်ယႅပ်းပႅတ်ႈၼေႃႈ။ ႁူဝ်မၼ်းလၢတ်ႈလႄႈ ဢၢႆၵၼ်ယဝ်ႉလႄႈ သိုပ်ႇၵေႃႈ ႁူဝ်ယႅပ်းပႅတ်ႈ။ ဢဝ် ၵူၼ်းလူင်ၵေႃႈ လႆႈမိုဝ်းမႃးယၢဝ်းၼႆႉ။ ဝႆး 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 တိူဝ်ႉသႂ်ႇလူႇဢၼ်ၶဝ်ၼႃႇ။ ဝႆး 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 ၼႆႉၼေႃႈ။ လူဝ်ႇၶဝ်တီႈသူႇ တၢင်းႁိမ်းၵေႃႈၼႆႉ ၵူၼ်းလူင်မႃးဢဝ်ၶိုၼ်းလႃႈ။ တၢင်းပႃႇၽၵ်းတူၵေႃႈၼႆႉ။